မၼ်းတေႁိႁၢမ်ႈ ၵၼ်လႅတ်ႇဢဝ်ယူႇလေႃႇပိူၼ်ႈၼႆ။ မႃးလႄႈ မႃးလႄႈ တႄႉ ၵႂႃႇ ဢဝ်ပႆၵႂႃႇႁိူၼ်း။ ႁဝ်းလႆႈမီးၵူၼ်းထၢႆႇ ႁဝ်းလႆႈမီးၵူၼ်းပေႃႉသုၼ်ႇတူဝ် ႁဝ်းလႆႈဢမ်ႇသဵင်ႈငိုၼ်းၼေႃႈၼႃႇ။ ၵေႃႈလႆႈ လၢတ်ႈၼမ် သၢဝ်တႆး သၢဝ်တႆး ဢၼ်ၼၼ်ႉၵေႃႈ ပႆၶိုၼ်ႈၵၼ်ၼိူဝ်ၶူင်း မႃးသၵ်ႉၶူဝ်း မၼ်းတေပႅတ်ႉသိၼ်ႈလီလီႁႃႉ။ ႁႃႉ ဢဝ်မီးၽူႈၵႅမ်တူဝ် ၽူႈၵႅမ်တူဝ် ၵႃႈၼႂ်းဝၢၼ်ႈႁၢင်ႈ ၵႅမ်တူဝ် သူၼ်ႇတူဝ် ဢၼ်ၼႆႉ ႁိူၼ်းသူဢၼ်လဵဝ်ဢၼ်ၼႆႉ သီၶဵဝ်ၼႆႉ ႁိူၼ်းၽႂ်ၼႆႉ သီၶဵဝ်ၼႆႉ ႁိူၼ်းႁဝ်း ႁိူၼ်းသူ ၼမ်ႉလူပ်ႇပုၼ်ႉၼႃႇ လူပ်ႇ ၼမ်ႉထူမ်ႈမႃး ၼမ်ႉထူမ်ႈ ၼမ်ႉလူပ်ႇ ၼမ်ႉထူမ်ႈ တၢင်းသၢႆႉၼၼ်ႉၼႃႇ တၢင်းသၢႆႉၼႆႉ ႁိူၼ်းၼႃႈႁဝ်း ႁိူၼ်းၼႃႈၼႆႉ။ ၶဵင်ႇႁၢင်ႈဢၼ်ၼႆႉၶႃႈ ၶဵင်ႇသတဵၵ်ႉသျိၼ်း မၼ်းမီးၼႂ်းၶူင်ႇႁိူၼ်းၼႆႉၼႆႉ ဢၼ်ၼႆႉၶႃႈ ဢၼ်ၼႆႉ ႁိူၼ်းၸၢဝ်းတႆး။ ၼႆႉၶႃႈ ၸူမ်းမႄႈႁဝ်း။